မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသီႇ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 26 လိူၼ်ထူၼ်ႈ 7 ပီ 2022 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈၼေႃႈ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈ လိုဝ်းလင်လူင်ဝႆႉၶႃႈၼႃႇ ၸဵမ်မိူဝ်ႈဝႃးမိူဝ်ႈသိုၼ်းယဝ်ႉ ႁဵတ်းၸိူင်ႉၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၶွင်ႇသီႇတပ်ႉသိုၵ်းမၢၼ်ႈၶႃႈၼေႃႈ ပၼ်တူတ်ႈတၢမ်ႇတၢႆၼႆၶႃႈ ဢဝ်ၵူၼ်းတူၵ်းၶွၵ်ႈၵၢၼ်မိူင်း သီႇၵေႃႉ ဝႃႈၸိူင်ႉၼႆၶႃႈ။ ၼႂ်းဝၼ်းထီႉ 25 လိူၼ်ထူၼ်ႈ 7 ပီ 2022 ၼႆႉ လိၵ်ႈပိုၼ်ၶၢဝ်ႇၶႃႈၼေႃႈ လိၵ်ႈပိုၼ်ၶၢဝ်ႇ လူင်ပွင်ၸိုင်ႈ ၶွင်ႇသီႇတပ်ႉသိုၵ်း ပိုၼ်ၽၢဝ်ႇဝႃႈ ၶဝ်လႆႈၸတ်းၵၢၼ် ပၼ်တူတ်ႈတၢမ်ႇတၢႆယဝ်ႉ ယႃႇၵႂႃႇ ၵူၼ်းတူၵ်းၶွၵ်ႈ သီႇၵေႃႉ ၸိူဝ်းဢၼ်ပဵၼ် ဢူးၸိၼ်ႇမီႇ ဢူးၽူဝ်းသေႇယႃႇတေႃႇ ဢူးလႃႉမဵဝ်းဢွင်ႇ လႄႈ ဢူးဢွင်ႇတူႇရႃႉၸေႃႇ ပဵၼ်ၽူႈၵေႃႇၵၢၼ်ႁၢႆႉ ဢၼ်တီႉၺွပ်းလႆႈ ၵိုၵ်းပႃးၵွင်ႈၵၢင်ႇ မၢၵ်ႇမိုဝ်ႉၸိုၼ်းယၢမ်း တင်းၼမ်တင်းလၢႆ ဝႃႈၸိူင်ႉၼႆ။ တီႈတႄႉမၼ်း ၸိူဝ်းၶဝ်သီႇၵေႃႉ ပႃးတင်းၽူႈၼမ်းလုၵ်ႈႁဵၼ်း 88 ဢၼ်တူင်ႉၼိုင်တႃႇလႆႈတီႇမူဝ်ႇၶရေႇသီႇ ၽူႈတႅၼ်းၽွင်းပႃႇတီႇၼူၵ်ႉယုင်း လႄႈ ၽူႈလုၵ်ႉၽိုၼ်ႉ ၶွင်ႇသီႇတပ်ႉသိုၵ်း သိမ်းဢမ်းၼၢတ်ႈ။ ယွၼ်ႉၼၼ်ၼႆ ၶၢဝ်ႇၼၼ်ႉၼႆ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း လုၵ်ႈလၢင်းၼၢင်းမေး တူၵ်းၸႂ်မွင်ၸႂ်ယဝ်ႉ ပၢႆဢမ်ႇၵႃး တိုၼ်ႇသၢၼ်ႇတုမ်ႉယွၼ်ႈၵႂႃႇ ၼႂ်းပႃႇတီႇၼူၵ်ႉယုင်း လႄႈ ဝူင်းၵၢၼ်မိူင်း ပႃးၸဵမ် ၾၢႆႇပၼ်ႁႅင်းတီႇမူဝ်ႇၶရေႇသီႇ လႄႈ သုၼ်ႇလႆႈၵူၼ်း တႄႉတႄႉဝႃႈဝႃႈၼႆၶႃႈ။ တီႈၼႂ်းမိူင်းႁူမ်ႈတုမ်ၼႆႉ မိူဝ်ႈၵႃႈၵွၼ်ႇပူၼ်ႉမႃးၵေႃႈ ယၢမ်ႈပၼ်တူတ်ႈတၢမ်ႇတၢႆ ထိုင်ၽူႈႁဵတ်းၵၢၼ်ပၢႆးမိူင်း ဝႃႈၼႆသေတႃႉ မီးလွင်ႈၶျေႃႉယွမ်းပၼ် ႁႂ်ႈတူၵ်းၶွၵ်ႈယၢဝ်းၵူၺ်း။ ဢၼ်ဢဝ်တၢႆပႅတ်ႈတႄႉတႄႉၼႆႉၼႆ ၼႂ်းၶၢဝ်းတၢင်း 40 ပီၼႆႉ ပွၵ်ႈၼႆႉပဵၼ်ပွၵ်ႈဢွၼ်တၢင်းသုတ်းလႄႈ ဢွၼ်ၵၼ်တူၵ်းၸႂ်တိုၼ်ႇသၢၼ်ႇၽၢၼ်ၵူဝ် မိူဝ်ႇၸၢၼ်ႇၼိူဝ်လၢႆးႁဵတ်းသၢင်ႈ တပ်ႉသိုၵ်းမၢၼ်ႈ တႄႉတႄႉဝႃႈဝႃႈယူႇယဝ်ႉ။ လၢႆလၢႆမူႇၸုမ်း ၼွၵ်ႈမိူင်းၼႂ်းမိူင်း ပႃးၸဵမ်မိူင်းၸပၢၼ်ႇ မိူင်းဢမေႇရိၵႃႇၶဝ်ၼႆၵေႃႈ ဢွၼ်ၵၼ်ဢွၵ်ႇၶေႃႈပိုၼ်ၽၢဝ်ႇ သႄႉသွမ်းသၢၼ်ၶတ်း လွင်ႈၼႆႉ ဝႃႈၼႆၶႃႈ။ မိူၼ်ၼင်ႇ ၸုမ်းသုၼ်ႇလႆႈၵူၼ်းလုမ်ႈၾႃႉ HRW ၵေႃႈလၢတ်ႈဝႃႈ ၶွင်ႇသီႇတပ်ႉသိုၵ်း တေလႆႈဢဝ်ပုၼ်ႈၽွၼ်းလွင်ႈၼႆႉ။ ၸုမ်းပူတ်းပွႆႇလွင်ႈငမ်းယဵၼ် AI ၵေႃႈဝႃႈ ၶွင်ႇသီႇတပ်ႉသိုၵ်းၼၼ်ႉ ဢမ်ႇပၼ်ၶဝ်သီႇၵေႃႉ တုမ်ႉတွပ်ႇသပ်းလႅင်းသင်သေ ဢဝ်ပၼ်တူတ်ႈတၢမ်ႇတၢႆၽၢႆႇလဵဝ်ၼႆႉၼႆ ပဵၼ်လွင်ႈၶႃႈႁႅမ်တၢႆၵူၼ်းၵူၺ်း တၵ်းတေလႆႈႁပ်ႉဢဝ်ၶိုၼ်းတၢမ်ႇဢၼ်ၼႆႉၼႆဢေႃႈ။ လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG လႄႈတင်း ၵေႃႇမတီႇတၢင်တူဝ်တႅၼ်းၽွင်း CRPH ၵေႃႈ ဢွၵ်ႇၶေႃႈပိုၼ်ၽၢဝ်ႇဝႃႈ တိုၼ်းဢမ်ႇဝၢင်းၶႂၢင်းပၼ်လႆႈ ၶွင်ႇသီႇတပ်ႉသိုၵ်း တေလႆႈဢဝ်ပုၼ်ႈၽွၼ်း။ ၽူႈတၢင်တူဝ်သုၼ်ႇလႆႈသုၼ်ႇပဵၼ် ၸုမ်းလုမ်ႈၾႃႉ UN ၵေႃႈဝႃႈ သႄႉသွမ်းသၢၼ်ၶတ်း လွင်ႈၶွင်ႇသီႇသိုၵ်းမၢၼ်ႈ ဢဝ်ၽူႈႁတ်းႁၢၼ် တေႃႇသူႈၶႃႈၼေႃႈ တႃႇသုၼ်ႇလႆႈသုၼ်ႇပဵၼ် လႄႈ တီႇမူဝ်ႇၶရေႇသီႇ မိူင်းႁူမ်ႈတုမ်သေ တိုၵ်းသူၼ်းႁႂ်ႈၵူႈမိူင်းမိူင်း ဢွၼ်ၵၼ်သႄႉသွမ်းသၢၼ်ၶတ်းသေ ဢဝ်တၢင်းၽိတ်းၼိူဝ်ၶွင်ႇသီႇတပ်ႉသိုၵ်းမၢၼ်ႈ ႁၢဝ်ႈႁၢဝ်ႈႁႅင်းႁႅင်းၼႆဢေႃႈ။ ၸုမ်းဢူၺ်းလီၸၢဝ်းၶိူဝ်းၽွမ်ႉႁူမ်ႈ UNA ၵေႃႈလၢတ်ႈဝႃႈ မိူင်းဢၼ်ဝႃႈတေၵေႃႇသၢင်ႈတီႇမူဝ်ႇၶရေႇသီႇ သမ်ႉမႃးၶႃႈႁႅမ်ၵူၼ်းတူၵ်းၶွၵ်ႈၵၢၼ်မိူင်းတၢႆၼႆႉ ဢမ်ႇထုၵ်ႇလီပဵၼ် ႁဵတ်းႁႂ်ႈသရေႇၼႃႈတႃဝၢၼ်ႈမိူင်းတူၵ်းတႅမ်ႇ ပဵၼ်ပိုၼ်းႁၢႆႉ ဢၼ်ႁဵတ်းတေႃႇၵူၼ်းဝၢၼ်ႈၵူၼ်းမိူင်းၵွမ်ႈၼႆလႄႈ သၢၼ်ၶတ်းတႄႉတႄႉဝႃႈၼႆ။ တပ်ႉသိုၵ်းရၶႅင်ႇ AA ၵေႃႈဝႃႈ ၶွင်ႇသီႇတပ်ႉသိုၵ်းၼၼ်ႉ ႁဵတ်းႁွတ်ႈၵႂႃႇ ဢၼ်ဢမ်ႇထုၵ်ႇလီႁဵတ်းလႄႈ မၼ်းမိူၼ်တင်း ယွင်ႈၸႂ်တေႃးသႃႉၵူၼ်းမိူင်းၵွမ်ႈၼႆလႄႈ လွင်ႈတွပ်ႇတႅၼ်းၵူၼ်းမိူင်းၼၼ်ႉ တေႁၢဝ်ႈႁႅင်းမႃးယူႇၼႆၶႃႈဢေႃႈ။ ဝၢႆးသေၶၢဝ်ႇဢွၵ်ႇဝႃႈ ၶဝ်သီႇၵေႃႉ ၺႃးလႆႈလူႉသဵင်ႈတၢႆၵႂႃႇယဝ်ႉၼၼ်ႉၼႆၶႃႈၼေႃႈ။ ဢၼ်ၼႆႉၼႆၵေႃႈ ၺႃးလၢႆးၸိူၵ်ႈၽႅၼ်ၶေႃးၼႆၶႃႈဢေႃႈ။ ၼႂ်းဝၼ်းထီႉ 25 လိူၼ်ထူၼ်ႈ 7 ပီ 2022 ၼႆႉ ႁူင်းပွႆႇႁၢင်ႈသဵင် MRTV ၵေႃႈ ၺႃးပိူၼ်ႈဢဝ်မၢၵ်ႇပွမ်းသႂ်ႇၼေႃႈ လွင်ႈလုၵ်ႉၶိုၼ်ႈၼႄၵၢင်ၸႂ်သၢၼ်ၶတ်းၵေႃႈ မီးၵႂႃႇလၢႆလၢႆတီႈ ဝႃႈၼင်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၼႂ်းမိူဝ်ႈဝႃးၼႆႉ ႁဝ်းၶႃႈၵေႃႈလႆႈႁၼ်ၶႃႈၼေႃႈ တီႈၼိူဝ်ၾဵတ်ႉသ်ပုၵ်ႉ ဝႃႈသင်ဝႃႈလၢႆလၢႆၵေႃႉ ႁဝ်းၶႃႈလႆႈႁၼ်ပိူၼ်ႈသႂ်ႇပရူဝ်ႇၾၢႆႇသီလမ် ဝႃႈသင်ဝႃႈလၢႆၸိူဝ်ႉလၢႆပိူင်ႁဵတ်းၼႆၼႆႉၼႃႇၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး ဢွၵ်ႇဝႆႉၶႃႈ။ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းၶႃႈတေဢွၼ်ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈၼေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၼႆႉတႄႉၵေႃႈ တေပဵၼ်ၶၢဝ်ႇငၢဝ်းတၢင်းပွတ်းတွၼ်ႈ ဝဵင်းလၢႆးၶႃႈၶႃႈဢေႃႈ။ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၶၢဝ်ႇငၢဝ်းတၢင်းပွတ်းတွၼ်ႈဝဵင်းလၢႆးၶႃႈၼႆႉ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ ၵူၼ်းဝၢၼ်ႈၵေႃႉၼိုင်ႈၶႃႈ ယဵပ်ႇၺႃးမၢၵ်ႇ မၢတ်ႇၸဵပ်းႁႅင်းၼႆဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 7 ပီ 2022 ယၢမ်းၵၢင်ၼႂ် မွၵ်ႈ 9 မူင်းၶႃႈ တီႈဝၢၼ်ႈမႂ်ႇၼွင်လူင် ၸႄႈဝဵင်းလၢႆးၶႃႈ မိူင်းတႆးပွတ်းၸၢၼ်းၶႃႈ မီးၵူၼ်းၵေႃႉၼိုင်ႈ ၵႂႃႇႁဵတ်းၼႃးသေ ယဵပ်ႇၺႃးမၢၵ်ႇလႄႈ တိူဝ်ႉမၢတ်ႇၸဵပ်းႁႅင်းၼႆဢေႃႈ။ ၵူၼ်းလၢႆးၶၢဝ်ႇၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၵေႃႉဢၼ်ယဵပ်ႇၺႃးမၢၵ်ႇၼၼ်ႉ ၸိုဝ်ႈႁွင်ႉဝႃႈ ၸၢႆးၺႃႇလိင်ႇ ဢႃႇယုလႆႈ 45 ပီ ပဵၼ်ၵူၼ်းဝၢၼ်ႈမႂ်ႇၼွင်လူင်ၼႆၶႃႈ။ မၼ်းၸၢႆးၵႂႃႇႁဵတ်းၼႃးသေ သမ်ႉၵႂႃႇယဵပ်ႇၺႃးမၢၵ်ႇ တီႈႁိမ်းတႄးၼႃးႁူဝ်ဝၢၼ်ႈ ၸၢင်ႈမၢၵ်ႇတိူဝ်ႉသႂ်ႇၸွမ်းၶႃၸွမ်းတိၼ် မၢတ်ႇၸဵပ်းႁႅင်းဝႆႉလႄႈ လႆႈယူတ်းယႃတူဝ်ဝႆႉတီႈႁူင်းယႃလူင်ဝဵင်းလၢႆးၶႃႈ ဝႃႈၼင်ႇၼႆၶႃႈဢေႃႈၶႃႈ။ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈဢေႃႈ။ ဢေႃႈၶႃႈၼေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆ လွင်ႈႁူမ်ႇလူမ်ႈၵေႃႈ မၼ်းၵေႃႈဢမ်ႇပေႃးမီးၸိူင်ႉၼင်ႇဝႃႈဢေႃႈၶႃႈၼေႃႈ။ ပီႈၼွင်ႉႁဝ်းၶႃႈ တေၵႂႃႇႁဵတ်းႁႆႈႁဵတ်းၼႃးႁဵတ်းသူၼ် ၵႂႃႇႁႃႁဵပ်းၵႂႃႇႁႃၼေႃႇ ၼႂ်းထိူၼ်ႇၼႂ်းပႃႇၼႆၵေႃႈ သတိၵၼ်ၼမ်ၼမ်ၵေႃႈ တေလီၼႆၶႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈလႆႈႁၼ်ၶၢဝ်ႇငၢဝ်းၶႃႈၼေႃႈ ၵူၼ်းယဵပ်ႇၺႃးမၢၵ်ႇဝႃႈသင်ဝႃႈၸိူဝ်းၼႆႉၼႆၵေႃႈ တိူဝ်းၼမ်မႃးၼႆဢေႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ထွမ်ႇၶၢဝ်ႇငၢဝ်းယူႇတႃႇသေႇတႄႉၵေႃႈ တေႁူႉၼၼ်ႉၶႃႈၼႃႇၼေႃႈ ဝႃႈငဝ်းလၢႆးမိူဝ်ႈလဵဝ်ပဵၼ်ၸိူင်ႉႁိုဝ်ၼႆၶႃႈ။ မၢင်ၵေႃႉၵေႃႈ ဢမ်ႇလႆႈထွမ်ႇၶၢဝ်ႇငၢဝ်းႁဵတ်းၼႆၵေႃႈ တေမီးၶႃႈၼေႃႈ ၵေႃႈလီၼၼ်ႉဢေႃႈၶႃႈ။ ပေႃးပဵၼ်လႆႈတႄႉၵေႃႈ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇငၢဝ်းယူႇတႃႇသေႇၼႆႉ မၼ်းလီဢေႃႈ။ ၵူၺ်းၵႃႈ ႁဝ်းၶႃႈၵေႃႈပွင်ႇၸႂ်ယူႇၶႃႈ ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ ၵႃႈဢိၼ်ႇထႃႇၼႅတ်ႉၼေႃႈ ၵႃႈၵူႈသမ်ႇသႅၼ်းပိူၵ်ႇၼႆႉၵေႃႈ မၼ်းၵေႃႈၶိုၼ်ႈၵႃႈမူတ်းၼႆၶႃႈ။ ႁဝ်းၶႃႈမႃးတူၺ်းၶၼ်လႅၵ်ႈငိုၼ်းဢိတ်းၼိုင်ႈ ပေႃးဝႃႈ 100,000 ပျႃး တေလႅၵ်ႈလႆႈငိုၼ်းၶႄႇယူႇ 364 ယွၼ်ႇၶႃႈ 364 ယွၼ်ႇၼႆၼေႃႈ။ ဢၼ်ၼႆႉၼႆႉၵေႃႈ ပဵၼ်ၶၼ်လႅၵ်ႈငိုၼ်းတီႈၼႂ်းၵူႇၵိူဝ်ႇၼႆၶႃႈ။ ၵမ်းၼႆႉ ပေႃးဝႃႈငိုၼ်းထႆးၶႃႈလူး 100,000 ပျႃးၼႆႉ လႅၵ်ႈလႆႈငိုၼ်းထႆးၶႃႈႁိုဝ် 1,984 ၼႆၶႃႈဢေႃႈ 1,984 ၼႆၶႃႈ။ ဢၼ်ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းတီႈၼႂ်းၵူႇၵိူဝ်ႇၶႃႈ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်း။ ပေႃးဝႃႈပီႈၼွင်ႉၶႃႈၵႂႃႇလႅၵ်ႈတႄႉတႄႉတႄႉၵေႃႈ ၵေႃႈတေမီးလွင်ႈလႅၵ်ႈလၢႆႈယူႇၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢိင်ၼိူဝ်ၵူၼ်းတီႈဢၼ်ပိူၼ်ႈႁပ်ႉလႅၵ်ႈလႄႈ ပိုၼ်ႉတီႈဢၼ်တီႈႁဝ်းၶႃႈယူႇၸမ်ၸိူဝ်းၼႆႉၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶၼ်လႅၵ်ႈငိုၼ်းတီႈၼႂ်းၵူႇၵိူဝ်ႇ ငိုၼ်းတေႃႇလႃႇ 1 US တေႃႇလႃႇၼႆႉၶႃႈၼႃႇ လႆႈငိုၼ်းၸၢတ်ႈယူႇ 1,850 ၼႆၶႃႈဢေႃႈ 1,850 ၶႃႈ။ ပေႃးဝႃႈပဵၼ်ငိုၼ်းထႆးၶႃႈလူး 1 တေႃႇလႃႇၼႆႉ တေလႅၵ်ႈလႆႈငိုၼ်းထႆး 36.72 ဝၢတ်ႇ ဝႃႈၼႆၶႃႈ။ မိူဝ်ႈလဵဝ်ၼႆႉ ႁဝ်းၶႃႈၵေႃႈႁၼ်လႆႈၶႃႈဢေႃႈဝႃႈ ဢၼ်ၶၼ်ငိုၼ်းတေႃႇလႃႇၼႆႉ မိူၼ်ႁၢင်ႈမၼ်းၶိုၼ်ႈဝႆႉ ႁဵတ်းၸိူင်ႉၼႆၼႃႇ ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် မူၼ်ႉမႄးၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈၼႆၵေႃႈ ၽိူမ်ႉထႅမ်တႅမ်ႈမႃးလႆႈယူႇၼႆၶႃႈ တီႈၼႂ်းၶွမ်းမႅၼ်ႉၼႆႉ။ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။